မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 29 လိူၼ်မၢတ်ႉၶျ် ပီ 2022 မိူဝ်ႈဝႃးၼႆႉ သင်ၶၸဝ်ႈဝဵင်းမိူင်းပၼ်ႇၶဝ် လႆႈထူပ်းႁၼ်ၶၢပ်ႈတူဝ်ၸဝ်ႈသြႃႇပိၺ်ႇၺႃႇ ဢႃႇယု 75 ပီ ဢၼ်တၼ်းသဝ်းတီႈဝတ်ႉၵျွင်းႁၢမ်း ၵျွင်းပႃႇၶႃး ဝၢၼ်ႈပႃႇၶႃးၼၼ်ႉ လူႉလွၼ်ႇၼႆၶႃႈဢေႃႈ။ ပွတ်ႇမႃး 14 15 ဝၼ်းၼႆႉၵေႃႈ တေႃႇမိူဝ်ႈလဵဝ် မၼ်းၵႆႉၵႆႉမိူဝ်ႈလဵဝ် မၼ်းၵေႃႈယူႇလီမႃးၵေႃႈ ပဵၼ်ဢၼ်ၵဵဝ်ႇလူၺ်ႈပွတ်ႇတပ်းၼၼ်ႉၼႆႉၼႃႇ ပွတ်ႇတပ်းမီးႁႅင်း မိူဝ်ႈၼၼ်ႉ မိူဝ်ႈၶမ်ႈသိၼ်ႈၼၼ်ႉၼႃႇ ၵၢင်ၶမ်ႈၼၼ်ႉ မၼ်းမႆႈၼၼ်ႉၼႃႇၼေႃႈ မၼ်းႁူမ်ႇၽႃႈ ယဝ်ႉၵေႃႈ ၼႃႈမိူင်းတေလႅင်းၼမ်ႉၵတ်းၼႃႇၼႃႇ ၵေႃႈမိူဝ်ႈလဵဝ် မိူဝ်ႈဝႃးၼႆႉ ဢဝ်တၢႆၶႅင်ပႅတ်ႈႁႂ်ႈၼၼ်ႉၼႃႇ။ ယၢမ်းလဵဝ် ၶၢပ်ႈတူဝ်ၸဝ်ႈသြႃႇ ဢၼ်လူႉလွၼ်ႇၵႂႃႇၼၼ်ႉ ၸဝ်ႈသြႃႇဝတ်ႉၺွင်ႇၵဝ်ႈတူၼ်ႈ ဢွၼ်ႁူဝ်ၼမ်းၼႃႈႁႅၼ်းလူႇတၼ်းသၢင်းၵျူဝ်ႇပၼ် တီႈၼႂ်းဝၢၼ်ႈပႃႇၶႃးယဝ်ႉၼႆၶႃႈ။ မိူဝ်ႈဝႃးၼႆႉ ဝၼ်းထီႉ 29 ၶၢဝ်းယၢမ်း 4 မူင်းၶိုင်ႈၼႆႉၼႆႉ ႁဝ်းလႆႈဢဝ်ၶၢပ်ႈတူဝ်မၼ်းၸဝ်ႈ ယဝ်ႉၵေႃႈ ၵႂႃႇၸုတ်ႇၽဝ်ပၼ် မိူဝ်ႈၼႆႉသမ်ႉ ႁႅၼ်းပၼ်သွမ်းမၼ်း မိူဝ်ႈၶၢဝ်းယၢမ်း 8 မူင်းၼႆႉ ႁဵတ်းပၼ်တၢင်းလူႇမၼ်းၼႆႉ ၵွၼ်ႇမွၵ်ႈ 9 မူင်းၼႆႉ ၸမ်ၼႆႉယဝ်ႉၵႂႃႇၼႆႉ ႁဝ်းၵေႃႈၵဵပ်းပၼ်လုၵ်ႈမၼ်းဝႆႉၼႃႇ ၵဵပ်းလုၵ်ႈမၼ်းဝႆႉ သင်ဝႃႈမီးၸဝ်ႈတႃႇၼ မီးငိုၼ်းတွင်းမႃးၼႆၵေႃႈ တေႁဵတ်းပၼ် တီႈဝႆႉလုၵ်ႈမၼ်းၼၼ်ႉၼႃႇၼေႃႈ မိူၼ်ၸိူင်ႉပိူၼ်ႈႁွင်ႉဝႃႈ ဢုင်းမၢင်ႇၼၼ်ႉၼႃႇ။ ဝၢၼ်ႈပႃႇၶႃး ဢၼ်မီးၼႂ်းၸႄႈဝဵင်းမိူင်းပၼ်ႇၼႆႉ ပဵၼ်ဝၢၼ်ႈဢၼ်လူႉႁၢမ်းၽွင်းပီ 1997 ဢၼ်တႆးႁွင်ႉဝႃႈ ပီငရၢႆးလူင် ပဵၼ်မိူဝ်ႈပၢၼ်တႅပ်းသီႇတႅပ်း။ ၽွင်းၼၼ်ႉ ၵျွင်းလူင်ဝၢၼ်ႈပႃႇၶႃးၼႆႉၵေႃႈ တိုၵ်ႉယၢတ်ႇၼမ်ႉယဝ်ႉပႆႇႁိုင် လႆႈပဵၼ်ၵျွင်းႁၢမ်းၵိုၵ်းဝၢၼ်ႈၵႂႃႇ။ ယၢမ်းလဵဝ် ၵူၼ်းဝၢၼ်ႈပိုၼ်ႉတီႈ ဢၼ်မႃးယူႇသဝ်းၶိုၼ်း မီးလၢႆလင်ၶႃးႁိူၼ်းၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။